မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 30 လိူၼ်ၼူဝ်ႇဝႅမ်ႇပႃႇ ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ မၢၵ်ႇတႅၵ်ႇၼိူဝ်ၵႃး ၵၢင်ဝဵင်းပၢင်သၢင်း မီးၵူၼ်းမၢတ်ႇၸဵပ်းလူႉတၢႆၼမ် ၼႆၼၼ်ႉသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ မၢၵ်ႇတႅၵ်ႇၵၢင်ဝဵင်းပၢင်သၢင်း မီးၵူၼ်းမၢတ်ႇၸဵပ်းလူႉတၢႆၼမ် ဢၼ်မၢတ်ႇၸဵပ်းပႃးတင်းမႄႈမၢၼ်းလႄႈၵူၼ်းထဝ်ႈ။ ဝၼ်းထီႉ 30 လိူၼ်ထူၼ်ႈ 11 ပီ 2022 မိူဝ်ႈၼႆႉ ယၢမ်းၵၢင်ၼႂ် မၢၵ်ႇဢၼ်ႁၢင်ႈၵၢင်ဝႆႉၼႂ်းလူတ်ႉၵႃးလမ်းၼိုင်ႈ ဢၼ်ၵိုတ်းၸွတ်ႇဝႆႉတီႈတႃႈလူတ်ႉ ၼႃႈလၢၼ်ႉၶဝ်ႈသွႆးၼၼ်ႉတႅၵ်ႇ ႁႅင်းတႅၵ်ႇႁၢဝ်ႈႁႅင်းလႄႈ တိူဝ်ႉသႂ်ႇၵူၼ်းၸိူဝ်းမီးႁိမ်းႁွမ်း မၢတ်ႇၸဵပ်းလူႉတၢႆ ဢမ်ႇယွမ်း 30 ၵေႃႉ။ ၵူၼ်းမၢတ်ႇၸဵပ်းၼၼ်ႉ ပႃးတင်းၼၢင်းယိင်း ၵူၼ်းထဝ်ႈလႄႈမႄႈမၢၼ်းၸိူဝ်းၼႆႉ။ တူဝ်ၵူၼ်းမၢတ်ႇၸဵပ်းၵေႃႈ ဢဝ်သူင်ႇႁူင်းယႃဝႆႉမူတ်းယဝ်ႉသေ ၵူၼ်းၸိူဝ်းတၢႆၼၼ်ႉ ပဵၼ်ၽႂ်လၢႆလၢႆၼႆ ၸဝ်ႈၼႃႈတီႈ UWSA တိုၵ်ႉၵူတ်ႇထတ်းတူၺ်းယူႇ။ ၵူၼ်းပိုၼ်ႉတီႈဢၼ်ယူႇဝဵင်းပၢင်သၢင်း ပွင်ႇၶၢဝ်ႇၼင်ႇၼႆ။ လွင်ႈၼႆႉ ယူႇတီႈၽူႈတွႆႇႁွၵ်ႈ ၶတ်းၸႂ်ၶပ်ႉသိုပ်ႇၸူး ၽူႈၶၢၼ်ပၢၵ်ႇ UWSA ၵေႃႈဢမ်ႇလႆႈလႄႈ ဢမ်ႇၸၢင်ႈႁူႉလႆႈ ႁူဝ်ယွႆႈတႅတ်ႈတေႃးဝႃႈၼႆ။ မၢၵ်ႇၼႆႉ ပဵၼ်ၽႂ်ႁၢင်ႈၵၢင်တေႃႇၽႂ်တႄႉ ဢမ်ႇႁူႉ၊ ၵူၺ်းၵႃႈ ဢၼ်တႅၵ်ႇၼႆႉ ပဵၼ်တၢင်းၼႃႈလုမ်း TNLA သမ်ႉပဵၼ်တီႈၵူၼ်းၵိုၼ်းလႄႈ ႁဵတ်းႁႂ်ႈတိူဝ်ႉၵူၼ်းမိူင်းၵူၺ်းဝႃႈၼႆ။ ဢိင်ၼိူဝ်မၢၵ်ႇတႅၵ်ႇၼႆႉသေ သိုၵ်း UWSA သူင်ႇႁႅင်းသိုၵ်း ဢဝ်ႁူမ်ႇလူမ်ႈတူဝ်ႈဝဵင်းပၢင်သၢင်းဝႆႉ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝၼ်းဢွင်ႇပွႆးၸိူဝ်ႉၸၢတ်ႈမၢၼ်ႈၼၼ်ႉ ၸၵ်ႉၵၸႃႉပွႆႇပၼ်ၵူၼ်းတူၵ်းၶွၵ်ႈၸမ် 6000 ၵေႃႉ ၼႂ်းၼၼ်ႉ ပေႃးၶိုတ်းႁုပ်ႈသဵၼ်ႈႁူမ်ႈၼႆၸိုင် ၵူၼ်းတူၵ်းၶွၵ်ႈၵၢၼ်မိူင်းၶဝ်ပႃး 440 ၵေႃႉၼႆ လႆႈႁူႉၸွမ်းၶေႃႈပိုၼ်ၽၢဝ်ႇ AAPP ၸုမ်းလူလွမ်ၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်းၶဝ် ပိုတ်ႇဢွၵ်ႇဝႆႉၼင်ႇၼႆ။ ၼႂ်းၵူၼ်းတူၵ်းၶွၵ်ႈၵၢၼ်မိူင်းၼၼ်ႉ ပႃးၸဵမ်လုၵ်ႈၸုမ်းၸၢဝ်းၶိူဝ်း မႅၵ်ႇၵွင်ႈလုၵ်ႉၽိုၼ်ႉ 41 ၵေႃႉ၊ လုၵ်ႈၸုမ်းၽၢႆႇ AA တပ်ႉသိုၵ်းလွၵ်ႇၶႅင်ႇ 17 ၵေႃႉ၊ KIA တပ်ႉသိုၵ်းၶၢင် 17 ၵေႃႉ၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ႁႃႈၵေႃႉလႄႈ KNU KNLA ႁူမ်ႈတုမ်ယၢင်းၽိူၵ်ႇ သွင်ၵေႃႉ။ ၸၵ်ႉၵၸႃႉဝႃႈဝႆႉ ၼၵ်းတူၺ်းထိုင်တေႃႇလွင်ႈၵူၼ်းၼင်ႇၵၼ် ဢီးလူႁၼ်ၸႂ်ၵၼ်သေလႄႈ မုင်ႈၼႃႈၸူးလွင်ႈဢွမ်ႇလွမ်ႈၽွမ်ႉသဵင်ၸၢဝ်းၶိူဝ်းလႄႈ လွင်ႈငမ်းယဵၼ်ၼႂ်းမိူင်းသေလႄႈ သင်ၸင်ႇပွႆႇလွတ်ႈပၼ်ဝႃႈၼႆသေတႃႉ ဢမ်ႇမီးၽူႈလႂ်ၽႂ်ယုမ်ႇယမ်ၶွပ်ႈၸႂ်။ ၵွပ်ႈပိူဝ်ႈၵူၼ်းတူၵ်းၶွၵ်ႈၵၢၼ်မိူင်းၸိူဝ်းၼႆႉ တိုၼ်းဢမ်ႇထုၵ်ႇလီလႆႈတီႉၺွပ်းယဝ်ႉသမ်ႉ ၵူၼ်းၵၢၼ်မိူင်းဢၼ်ပႆႇလွတ်ႈဢွၵ်ႇမႃး ၵိုတ်းယူႇပဵၼ်လၢႆလၢႆပုၼ်ႈၼၼ်ႉယဝ်ႉ။ လမ်ႇလွင်ႈသုတ်းတႄႉ ဢမ်ႇမီးၽူႈလႂ်ၽႂ်ႁတ်းယုမ်ႇယမ်တေႃႇ ၸေႇတၼႃႇလႄႈ တၢင်းႁဵတ်းသၢင်ႈၶွင်ၸၵ်ႉၵၸႃႉဝႃႈၼႆ။ ၵႅမ်ႁူဝ်ပဝ်ႈသၽႃးၵူၼ်းမိူင်းလူင်ပွင်ၸိုင်ႈ NLD ၺႃးတူၵ်းၶွၵ်ႈထႅင်ႈ။ သိုၵ်းမၢၼ်ႈပိုၼ်ၽၢဝ်ႇပၼ်တူဝ်တၢမ်ႇ ဢူးထုၼ်းထုၼ်းႁႅင်ႇ။ ၵႅမ်ႁူဝ်ပဝ်ႈသၽႃးၵူၼ်းမိူင်း ၽွင်းပၢၼ်လူင်ပွင်ၸိုင်ႈၼူၵ်ႉယုင်း NLD တူၵ်းၶွၵ်ႈ 20 ပီ။ သိုၵ်းမၢၼ်ႈပိုၼ်ၽၢဝ်ႇၵႂႃႇ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 11 ပီ 2022 ဢူးထုၼ်းထုၼ်းႁႅင်ႇၼႆႉ သိုၵ်းမၢၼ်ႈတီႉၺွပ်းၵုမ်းၶင်ဝႆႉတီႈၶွၵ်ႈလူင်လႃႈသဵဝ်ႈ။ ၽူႈတၢင်လၢတ်ႈမၼ်းၸၢႆး လၢတ်ႈတီႈၽူႈတွႆႇႁွၵ်ႈဝႃႈ သိုၵ်းမၢၼ်ႈပိုၼ်ၽၢဝ်ႇပၼ်တူဝ်တၢမ်ႇၶွၵ်ႈမၼ်းထႅင်ႈ 20 ပီ မိူဝ်ႈဝႃးၼႆႉဢေႃႈ လူၺ်ႈမၢႆမီႈႁၵ်းလင်ဝၢၼ်ႈမိူင်းၼႆၶႃႈဝႃႈ။ တၢင်းဢၼ်ၺႃးဝႆႉ 4 ပီ ၵမ်းဢွၼ်တၢင်းၼၼ်ႉသေၼႆ ဢၼ်မၼ်းၺႃးတူၵ်းၶွၵ်ႈဝႆႉ ယၢမ်းလဵဝ်မီး 24 ပီဢေႃႈ ယၢမ်းလဵဝ်ဝႃႈၼႆ။ ၵႅမ်ႁူဝ်ပဝ်ႈသၽႃးၵူၼ်းမိူင်း ဢူးထုၼ်းထုၼ်းႁႅင်ႇၼႆႉ ၺႃးတီႉၺွပ်း ဝၼ်းဢၼ်သိုၵ်းမၢၼ်ႈယိုတ်းဢႃႇၼႃႇဝၢၼ်ႈမိူင်း မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉၵမ်းလဵဝ်။ ထိုင်ဝၼ်းထီႉ 7 လိူၼ်ထူၼ်ႈ 2 ပီ 2021 ၼၼ်ႉ သိုၵ်းမၢၼ်ႈၶိုၼ်းပွႆႇပၼ်ၽိုၼ်းၵမ်းၼိုင်ႈသေ ၶိုၼ်းတီႉၺွပ်း မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2021 မႃးတေႃႇထိုင်ဝၼ်းမိူဝ်ႈၼႆႉ။ ထိုင်မႃးဝၼ်းထီႉ 22 လိူၼ်ထူၼ်ႈ 12 ပီ 2021 မႃး သိုၵ်းမၢၼ်ႈဢဝ်လွင်ႈၸွႆးတြႃး လူၺ်ႈမၢႆမီႈ 505 ၵႃႉလႄႈၶႃႉသေ ပၼ်တူတ်ႈတၢမ်ႇၶွၵ်ႈမၼ်းဝႆႉ 4 ပီ။ ဢူးထုၼ်းထုၼ်းႁႅင်ႇၼႆႉ ယူႇတီႈပႃႇတီႇၼူၵ်ႉယုင်း NLD သေ ၶဝ်ႈၶႄႉၶဵင်ႇပၢင်လိူၵ်ႈတင်ႈမႃး ၼႂ်းပီ 1990 ပီ 2015 လႄႈ 2020 ဢွင်ႇပေႉပၢင်လိူၵ်ႈတင်ႈသေ ထုၵ်ႇလိူၵ်ႈပဵၼ်ၽူႈတႅၼ်းသၽႃးၵူၼ်းမိူင်း ၸႄႈဝဵင်းၼွင်ၶဵဝ်မႃးၵူႈၵမ်း။ ၽွင်းပၢၼ်လူင်ပွင်ၸိုင်ႈၼူၵ်ႉယုင်း ၽွင်းငမ်းဝၢၼ်ႈမိူင်း ၶၢဝ်းတၢင်း 4 ပီမႃးၼႆႉ ဢူးထုၼ်းထုၼ်းႁႅင်ႇ လႆႈႁပ်ႉပဵၼ်ၵႅမ်ႁူဝ်ပဝ်ႈသၽႃးၵူၼ်းမိူင်းၵူၺ်းၵႃႈ လႆႈႁပ်ႉၶဝ်ႈပႃးၸွမ်း ၼႂ်းၸုမ်းပွင်ၵၢၼ်ငဝ်ႈငုၼ်းပႃႇတီႇၼႆယူႇယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၼၢင်းယိင်းဢွၼ်ႇၵူၼ်းသီႇပေႃႉ ဢၼ်ႁၢႆလၢႆဝႆႉလိူၼ်ပၢႆၼၼ်ႉ ပႆႇထူပ်းႁၼ်ၶိုၼ်း။ ၼၢင်းယိင်းဢွၼ်ႇ ဢႃႇယု 22 ပီ ၵူၼ်းပွၵ်ႉမၢၼ်ႈ ၶဵတ်ႇ 1 ဝဵင်းသီႇပေႃႉ ဢၼ်ႁၢႆတူဝ်ၵႂႃႇလႆႈလိူၼ်ပၢႆၼၼ်ႉ တေႃႇထိုင်ယၢမ်းလဵဝ် ပႆႇႁၼ်တူဝ်ၶိုၼ်း။ မႃႉသွင်းႁေႇ မၢၼ်ႇငဵင်း ဢႃႇယု 22 ပီၼႆႉ ၽူႈၸၢႆးသၢမ်ၵေႃႉ မႃးလၵ်ႉၸၼ်မၼ်းၼၢင်း ၶိုၼ်ႈၵႃးလမ်သေ ႁၢႆတူဝ်ၵႂႃႇ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 11 ပီ 2022။ ပေႃႈမႄႈမၼ်းၼၢင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ဢမ်ႇပႆႇႁၼ်ၶိုၼ်းၶႃႈ တေႃႇထိုင်ယၢမ်းလဵဝ် ဢမ်ႇလႆႈတၢင်းၵပ်းသိုပ်ႇသင် မႆႈၸႂ်ဢေႃႈ ၶႂ်ႈႁၼ်ၶိုၼ်းယူႇ ၶႂ်ႈႁူႉဝႃႈ မၼ်းပဵၼ်သင်တႄႉတႄႉ မၼ်းႁဵတ်းႁိုဝ်ယူႇ ႁဵတ်းႁိုဝ်ၵိၼ် ပႆၸွမ်းၽူဝ်ႁိုဝ် ဢမ်ႇၼၼ် ၺႃးတီႉၺွပ်းႁိုဝ် ၶႂ်ႈႁူႉတႄႉၶႃႈဢေႃႈ ဝႃႈၼႆ။ လွင်ႈၼႆႉ ပေႃႈမႄႈပီႈၼွင်ႉမၼ်းၼၢင်း ၵႂႃႇတိူင်ႇလၢတ်ႈဝႆႉတီႈႁွင်ႈပလိၵ်ႈသေတႃႉ ဢမ်ႇပႆႇမီးလွင်ႈလၢၵ်ႇလၢႆးတွပ်ႇသင်မႃးၶိုၼ်း။ မၼ်းၼၢင်းၼႆႉ မိူဝ်ႈႁၢင်လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 30 ပူၼ်ႉမႃးၵေႃႈ ၺႃးတီႉတီႈဝဵင်းလိူဝ်ႇ မၼ်းလေး ထုၵ်ႇဢဝ်ၵႂႃႇၵုမ်းၶင်ဝႆႉ ၼႂ်းႁိူၼ်းလင်ၼိုင်ႈ။ ဝၢႆးမႃး ပႆဢွၵ်ႇမႃးသေ ႁွတ်ႈထိုင်တီႈႁိူၼ်းယေး လွတ်ႈၽေးလီငၢမ်း။ ထိုင်မႃးဝၼ်းထီႉ 5 လိူၼ်ထူၼ်ႈ 11 ပီ 2022 ၽွင်းမၼ်းၼၢင်းၵႂႃႇသိုဝ်ႉတၢင်းၵိၼ်ၸွမ်းလၢၼ်မၼ်းၼၼ်ႉ မီးၵူၼ်းၸၢႆးသၢမ်ၵေႃႉ မႃးလၵ်ႉမၼ်းၼၢင်းၶိုၼ်ႈၵႃး။ ၽွင်းႁွတ်ႈထိုင်ၵၢင်တၢင်းသေ ႁၼ်တေႃႇယၢမ်းလဵဝ် ဢမ်ႇပွၵ်ႈမႃးၶိုၼ်းႁိူၼ်း။ မႄႈမၼ်းၼၢင်း လၢတ်ႈတီႈၽူႈတွႆႇႁွၵ်ႈထႅင်ႈဝႃႈ ၽွင်းမၼ်းၺႃးတီႉတီႈဝဵင်းလိူဝ်ႇၼၼ်ႉ မၼ်းၼၢင်းမႃးလၢတ်ႈၼႄဝႃႈ ၵူၼ်းၸၢႆးသၢမ်ၵေႃႉ ဢႃႇယုယႂ်ႇယဝ်ႉ တိုဝ်းမၢၼ်ႇတႃလမ်ႁေ တီႉမၼ်းၼၢင်းၵႂႃႇယူႇဝႆႉ ၼႂ်းႁိူၼ်းလင်ၼိုင်ႈၼႆဝႃႈ။ ဢၼ်မၼ်းၺႃးတီႉၵႂႃႇၵမ်းၼႆႉၵေႃႈ လၢၼ်မၼ်းဢၼ်ၵႂႃႇၸွမ်းမၼ်းၼၼ်ႉ ၶိုၼ်းမႃးလၢတ်ႈၼႄဝႃႈ ပဵၼ်ၵူၼ်းၸၢႆးသၢမ်ၵေႃႉ တိုဝ်းမၢၼ်ႇတႃလမ်ႁေၼႆဝႃႈ ဢၼ်မႃးၺွပ်းမၼ်းၵႂႃႇၼၼ်ႉ ဝႃႈၼႆ။ ၵွပ်ႈၼႆလႄႈ ၽႂ်သေဢမ်ႇဝႃႈ ပေႃးထူပ်းႁၼ် မႃႉသွင်းႁေႇ မၢၼ်ႇငဵင်းၼႆ ႁႂ်ႈမႃးပွင်ႇၶၢဝ်ႇပၼ် ႁႂ်ႈၵႂႃႇတိူင်ႇလၢတ်ႈပၼ်တီႈပလိၵ်ႈသေၵမ်း ပေႃႈမႄႈၵူၼ်းႁိူၼ်းမၼ်း လၢတ်ႈၼႄၼင်ႇၼႆ။ ၵူၼ်းၸူၼ် ၶမ်းတီႈမႄႈသၢႆ ပၢႆႈၶဝ်ႈတႃႈၶီႈလဵၵ်း ၽူႈလႂ်ထူပ်းႁၼ် တေၶျႃႉသူးငိုၼ်း 50,000 ဝၢတ်ႇ။ ဝၼ်းထီႉ 30 လိူၼ်ထူၼ်ႈ 11 ပီ 2022 သိုဝ်ႇၶၢဝ်ႇထႆး မႄႈသၢႆ ပရႅတ်ႉသ်တႅမ်ႇ မွၵ်ႇၵႂႃႇဝႃႈ မီးၵူၼ်းၸၵ်ႉၶုတ်းဢဝ်သၢႆၶေႃးၶမ်း တီႈႁၢၼ်ႉၶၢႆၶမ်းတီႈၼိုင်ႈ ဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး မိူင်းထႆးသေ ပၢႆႈၶဝ်ႈၵႂႃႇတၢင်းဝဵင်းတႃႈၶီႈလဵၵ်းလႄႈ ၸဝ်ႈၼႃႈတီႈထႆးၶဝ် တိုၵ်ႉလမ်းႁႃ ၽူႈလႂ်ထူပ်းႁၼ် ႁႂ်ႈသူင်ႇၶၢဝ်ႇပၼ် ႁႂ်ႈပေႃးတီႉၺွပ်းလႆႈၼၼ်ႉ တေၶျႃႉသူးပၼ်ငိုၼ်းထႆး 50,000 ဝၢတ်ႇၼႆယဝ်ႉ။ လွင်ႈတၢင်းမၼ်းၸိုင် ပူၼ်ႉမႃးမိူဝ်ႈဝၼ်းထီႉ 26 လိူၼ်ထူၼ်ႈ 11 ပီ 2022 ယၢမ်းႁူဝ်ၶမ်ႈ မွၵ်ႈ 3 မူင်းပၢႆ မီးၸၢႆးၵေႃႉၼိုင်ႈ ၼုင်ႈသိူဝ်ႈယိုတ်ႈသီလမ် ၵူၼ်ၸိၼ်းလႄႈ သွၵ်းတိၼ်သီၶၢဝ်သေ ၶဝ်ႈမႃးၼႂ်းႁၢၼ်ႉၶၢႆၶမ်း သေႇလီႇၽၼ်း။ မၼ်းၸၢႆးယွၼ်းတူၺ်းသၢႆၶေႃးၶမ်း ၼမ်ႉၼၵ်း 5 ပၢတ်ႇ တၢၼ်ႇငိုၼ်းထႆး 153,500 ဝၢတ်ႇသေ ၸၵ်ႉဢဝ်ၵႂႃႇ။ မၼ်းၸၢႆးၵီႇလူတ်ႉၶိူင်ႈသေ လႅၼ်ႈပၢႆႈပႅတ်ႈၼႆယဝ်ႉ။ ၸဝ်ႈၼႃႈတီႈပလိၵ်ႈႁၢၼ်လႄႈ တပ်ႉသိုၵ်းထႆး ၽုၺ်ႇတူၺ်းၵွင်ႈထၢႆႇ CC ၶႅမ်ႇမရႃႇသေ ၸွပ်ႇလမ်း ၸွမ်းၸင်ႇလႆႈႁူႉဝႃႈ ၵူၼ်းၵေႃႉဢၼ်ယူႇတီႈလင်ႁၢၼ်ႉၶၢႆတၢင်းၵိၼ် ဢၼ်မီးၼႂ်းပွၵ်ႉ မိူင်းတဵင်းၼိူဝ်သေ ၶၢမ်ႈၼမ်ႉမႄႈသၢႆ ပၢႆႈၶဝ်ႈၵႂႃႇတၢင်းၾင်ႇတႃႈၶီႈလဵၵ်းၼၼ်ႉ ဢၢပ်ႈတေပဵၼ်မၼ်းၸၢႆး။ မၼ်းၸၢႆးၼၼ်ႉ ၸိုဝ်ႈႁွင်ႉဝႃႈ ၼၢႆးသေႇလီႇမႃႉသႅင် ဢႃႇယု 34 ပီ ပဵၼ်ၵူၼ်းၸႃႇတိ ၸၼ်ႇထပူႇရီႇသေ မႃးယူႇမႄႈသၢႆ။ ၸဝ်ႈၼႃႈတီႈၽၢႆႇထႆး လႆႈယွၼ်းတၢင်းၸွႆႈထႅမ် တီႈၶွမ်ႇပၼီႇသွင်ၽင်ႇမိူင်း TBC ႁႂ်ႈၸွပ်ႇႁႃတီႉၺွပ်းမၼ်းၸၢႆးယဝ်ႉ။ ပၢႆဢမ်ႇၵႃး ယင်းပိုၼ်ၽၢဝ်ႇဝႃႈ ၽူႈလႂ်ထူပ်းႁၼ်ပၼ်ၶၢဝ်ႇ ႁႂ်ႈပေႃးတီႉလႆႈမၼ်းၸၢႆးၼႆၸိုင် တေၶျႃႉပၼ်သူးငိုၼ်း 50,000 ဝၢတ်ႇၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူင်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။